ၸဝ်ႈႁၵ်ႉသူၼႆႉ မၼ်းငၢႆႈသႃႇမလွႃးၵဵင်းတွင်း သေႃးပွင်ၼင်ႇ ၶိုၼ်ႈမိူင်းၵိုင်ဢၼၢင်းလဝ်ႈ ႁဝ်းတွၼ်းတေဢွႆႈၼေႃႈ ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတၵ်ႉမိူၼ် ႁိုဝ်သမ်ႉမီးသင်ၼိုင်ႈမႃးတႅၵ်ႇတၵ်ႉမိူၼ်။ ပဵၼ်ၸိူင်ႉၼႆယဝ်ႉ ပဵၼ်ၸိူင်ႉၼႆယဝ်ႉ ႁဝ်းတေၼေႃႈ ဝႆႉၸႂ်ႁၵ်ႉသီၸၢမ်ၶမ်းလႄႈဢမ်ႇလႆႈ ဝႆႉၸႂ်ပီႈႁဝ်းလႄႈ ဢဝ်မိတ်ႈမူင်ႇသႂ်ႇတႅင်ႇ သႂ်ႇမႃးယဝ်ႉတမ်ႇမၶေႃး။ ၸၢမ်ၶမ်းမၼ်းၼွင်ႉယိင်းပီႈဢိူၺ်း လွင်ႈႁၵ်ႉၼႆႉ ဝႆႉၸႂ်ၼွင်ႉသမ်ႉမိူၼ်ၼင်ႇ ဢူႈပဵမ်ႇၶဵမ်မႃးသွႆမိတ်ႈၼႃႇပတ်ႉတိူဝ်ႉ ၵိုၵ်းႁူမ်ႈပႃး ပႃးၼႃႇၸဝ်ႈသၢမ်မလွင်ႈ။ ၶျေႃးႁၵ်ႉပီႈထိုင်တီႈပေႃးလႆႈ ၶိုၼ်းသမ်ႉမႃးၶိုင်ၽတ်းဢဝ်မႃးၵႂႃႇၼႃႈၵူၺ်း ၸွမ်းၶႆႈတၢင်းလင် ထိုင်တီႈပေႃးလႆႈ ၶိုၼ်းၽတ်းဢဝ်မႃးၵႂႃႇၼႃႈၵူၺ်းသေလႄႈ ၸွမ်းၶႆႈတၢင်းလင်ၼၼ်ႉဢေႃႈ။ ၼႆႉ ၸဝ်ႈလႆႈမိူဝ်ႈၼႆႉတႄႉၶႃႈ ၼႂ်းလွင်ႈဢၼ်ပီႈႁၵ်ႉၼွင်ႉၼႆႉ ပီႈဝႃႈမိူၼ်ၼင်ႇ ၶုၼ်သၢမ်လေႃးၼၢင်းပဵၼ်ၼႆသႂ်ႇတႄႉၶႃႈ။ တမ်းၸႂ်လႄႈ ၸၢမ်ၶမ်းဢိူၺ်း။ သေႃးၸၢမ်ၶမ်းဢၼ်ၼွႆႉယိင်းပီႈဢိူၺ်း ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈၼႆၵေႃႈၼေႃႈ ႁဝ်းပေႃးလႆႈပဵၼ်လၢဝ်ယူႇၽႃႈထွင်ႇ ႁိုဝ်ၵွင်ၵၢင်ဢႃႇၵႃႇ သိတ်ႉၸႃႇဢွၼ်ႇၶုၼ်ပီႈတမ်းဝႆႉၼႂ်းၸႂ်ၼႃႇ။ ႁႂ်ႈမၼ်းၼင်ႇသူပ်းၼင်ႇၵႂၢမ်းသေၵမ်း။ တမ်းၸႂ်လႃႈ ၸၢမ်ၶမ်းဢိူၺ်း။ ၶမ်းႁၵ်ႉပီႈ ၶမ်းႁၵ်ႉပီႈသၢမ်ပီၼၼ်ႉ ယိင်ႈပွၵ်ႈ တူၺ်းလူလဝ်ႈၺၢတ်ႈၼႃႇသွင်ၸဝ်ႈ ပေႃးလႆႈၶိုၼ်းၶဝ်ႈမႃးၶွႆႈၵၼ် တီႈဢၼ်ၽႃႈၵွင်ၵၢင်ၵႃႈဝေႃး။ မိူဝ်ႈလဵဝ်ၼႆႉ ယႃႇပေႁႂ်ႈမီးလွင်ႈဢုပၢတ်ႈၼႃႇ ပီႈၸိုင်လၢတ်ႈၼႃႇမႅင်ႇၼွင်ႉ ၸင်ႇဢဝ်ပေႃးတုင်းဢၢႆႈလုၵ်ႈလၢဝ်မျၢတ်ႈဢူႈ ပဵၼ်တင်းၸဝ်ႈသၢမ်မလွင်ႈ။ ၶျေႃးၼွင်ႉၸၢမ်ပီႈဢိူၺ်းၼေႃႈ ၼႂ်းၵႄႈၵၢင်တွၼ်ႈသူတွၼ်ႈႁဝ်းၼႆႉ ၵူၺ်းၵႃႈ ပေႁႂ်ႈမီးမႆႉယၢဝ်းဢွၼ်ႇၵၢၼ်ၶၼ်တတ်းၼႃႈၼၢင်း ပေႁႂ်ႈမီးမႆႉယၢဝ်းဢွၼ်ႇမႃးၶႅၼ်းၼႂ်းၵၢင်ၼႃႈတီႈၼေႃႈ။ ၶႂ်ႈၸၢမ်ၶမ်းဢႃႈ တွၼ်ႈတႃႇတၢင်းႁၵ်ႉဢွၼ်ႇပီႈၼႆႉတႄႉ ႁႂ်ႈမိူၼ်ၼင်ႇဢူႈပဵမ်ႇသၢမ်လေႃး ဝႆႉၸႂ်ႁၵ်ႉၵၼ်မိူင်းၵူၼ်းလႄႈ ဢမ်ႇလႆႈႁႂ်ႈမိူဝ်းလႆႈၵၼ်မိူင်းၽီ ႁႂ်ႈပေႃးလႆႈမိူၼ်ၼင်ႇ လိူၼ်လၢဝ်မီးတႂ်ႈၵၢင်ႁၢဝ်ၽႃႉသွမ်ႇသေလႄႈ 3 ပီၼိုင်ႈပွၵ်ႈ ႁႂ်ႈပေႃးလႆႈၶိုၼ်းမႃးၶႂ်ႈၺႃးၵၼ်ၼၼ်ႉ ပဵၼ်သမ်ႉဝႃႈ မိူဝ်ႈႁၵ်ႉၵၼ်မီးယူႇၼိူဝ်ၵၢင်ႁၢဝ်ၼႆၵေႃႈ ၼႂ်းၵႄႈၵၢင်တၢင်းႁၵ်ႉ တီႈႁႂ်ႈတူဝ်တွၼ်းၶုၼ်သၢမ်လေႃးၼၢင်းဢူႈပဵမ်ႇၼၼ်ႉ ယႃႇႁႂ်ႈမီးၵၢၼ်သၢမ်တၢၼ်ႇမႃးႁႄႉ ၼႂ်းၵႄႈၵၢင်ႁႃႉၼႃႇ ၸၢမ်ၶမ်းဢိူၺ်း။ ၶႃႈပီႈ ၸွင်ႇတေမိူၼ်ၼင်ႇသူပ်းၼင်ႇၵႂၢမ်းပီႈလၢတ်ႈတႄႉၶႃႈလႃႇပီႈဢိူၺ်းၼႆႉ။ လွင်ႈတၢင်းပီႈဝႃႈ တၢင်းႁၵ်ႉဢွၼ်ႇပီႈလႄႈၼွင်ႉၼႆႉ ပဵၼ်သမ်ႉဝႃႈ ဢမ်ႇလႆႈၵၼ်မိူင်းၵူၼ်း ႁႂ်ႈလႆႈမိူဝ်းႁူမ်ႈ လႆႈၵၼ်မိူင်းၽီၼၼ်ႉၼႆပီႈဢိူၺ်း။ ပေႃးမိူၼ်ၼင်ႇသူပ်းၼင်ႇၵႂၢမ်းဢွၼ်ႇပီႈတႄႉ ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇလႆႈၶႃႈယဝ်ႉၼႆ။ ၵူၺ်းဝႃႈ ၶေႃႈၵႂၢမ်းဢွၼ်ႇပီႈလၢတ်ႈမႃးၼႆႉၵေႃႈ ၸိုဝ်ႈၵူႈၵမ်း ယၢမ်ႈယူႇၵူႈၶေႃႈ။ ပီႈပေႃးပီႈလၢတ်ႈၼိုင်ႈၵေႃႈ ထိုင်သွင်ၶႃႈပီႈဢိူၺ်း။ တႄႉပေႃးပီႈဢမ်ႇပျေႃႇၼွင်ႉၶႅၼ်းမွင်ၼႆ ပေႃးထွမ်ႇတူၺ်းထႅင်ႈ ပွတ်းဢွၼ်ႇတွၼ်ႈၶႃႈၼႃႇပီႈဢိူၺ်း။ လၢတ်ႈလႄႈ ၸၢမ်ၶမ်းဢိူၺ်း။ မႄႈႁၵ်ႉဢွၼ်ႇၵေႃႈပဵၼ်ပီႈၼေႃႈ မိူဝ်ႈၵႆႈၼွင်ႉပေႃးၼေႃႈ ဢၼ်လဵဝ်ႁဝ်းႁႆႈမဵဝ်းတူၵ်းၵိၼ်ၼမ်ၼႂ်းၽိူၼ်ၼေႃႈ ၵူၺ်းဢမ်ႇၵိၼ်လႅၼ် မိူဝ်ႈတူၺ်းမိူဝ်ႈမၼ်းၶႆႈ သူပဵၼ်ၵူၼ်းၸၢႆးလၢတ်ႈၵႂၢမ်းပႃးတူၺ်း မိူဝ်ႈသူပီႈၶိုၼ်ႈၶိုၼ်ႈ ၼမ်ႉလၢႆးၼႆႉ ပီႈတႄႉ ပေႃးထူမ်ၵေႃႈ ဢမ်ႇၶိုၼ်းၶိုၼ်ႈ၊ ပေႃးဢိုၼ်ယဝ်ႉၵေႃႈ ဢမ်ႇၶိုၼ်းၶၢႆးၼႃႇ။ မိူဝ်ႈၼႆႉတႄႉ သင်ပဵၼ်ၽႆးၵိၼ်ၵူၼ်း သၢမ်ၶမ်းပႂ်ႉတူၺ်း မိူဝ်ႈမၼ်းဢိူၼ်ႇ လၢတ်ႈၵႂၢမ်းပဵၼ်ၵႂၢမ်းႁဝ်း ပီႈၵူႈပီႈၶိုၼ်ႈၶိုၼ်ႈ မိူၼ်ၸိူဝ်းႁဝ်းတႄႉ ပေႃးႁၵ်ႉၼႆၵေႃႈ မၼ်းၵႂႃႇသႂ်ႇႁၵ်ႉလုမ်းလုမ်း။ တႄႉၼႃႇ ၸၢင်ႇၶမ်းၼႄႇ။ တႄႉၶႃႈပီႈ။ ဢေႃႈ ၼႆႉ ပေႃးဝႃႈသူႁၵ်ႉႁဝ်းတႄႉ သူပီႈၸႂ်ဝႃႈၼႆၵေႃႈ ပဵၼ်ၸိူဝ်းၵေႃႈ ပဵၼ်လႄႈၼေႃႈ ပီႈဢိူၺ်းၸဝ်ႈ။ သူပီႈပဵၼ်ထႅင်ႈ ၶဵမ်ၼၼ်ႉပႆႇ ၼွင်ႉပႆႇႁၢမ်ႈႁဵတ်းၵေႃႈ မႆႈလႅင်းႁွမ် ၼွင်ႉဢၼ်ႁႂ်ႈၸွမ်းပီႈ ပေႃးလႆႈပဵၼ်ၼၢႆးႁိူၼ်းၼၢႆး ၼွင်ႉႁဝ်းပီႈမႃး ၶႂ်ႈပဵၼ်မႄႈလဵင်ႉသထေး ႁူမ်ၸွမ်းပီႈႁဝ်းယူႇပျေႃႇပျေႃႇ။ မိူဝ်ႈၼႆႉ လီၸၢင်ႈသင်ႇတၢင်ႇၸၢင်ႈသင်ႇတေႃႇ ၶွၼ်ႉၸွၵ်းလႄႈ မၢၵ်ႇတေႃႇမႃးလေႃႇၺႃး ႁူပ်ႉထူပ်းၵၼ်ယဝ်ႉ လုၵ်ႈပီႈ လုၵ်ႈပီႈၼေႃႈ။ ပေႃးမၼ်းၼင်ႇသုမ်းၼင်ႇၵႂၢမ်းၼွင်ႉလၢတ်ႈတႄႉ ႁႃတီႈၸႃႉမီး ႁႃတီႈလီသေ ၶႃႈၼႄႇ။ ၼွင်ႉယိင်းလႆႈပဵၼ်ၸိူင်ႉၼႆၶႃႈ ပီႈၼႆႉ လွင်ႈဢၼ်ၼွင်ႉယိင်းၶဝ် ပႆႇယၢမ်ႈႁူပ်ႉယၢမ်ႈထူပ်းၼႆ သူၶႃႈၼွင်ႉယိင်း ပဵၼ်ၽူႈမႃးသၢၼ်လႄႈ ပၢၼ်ၼႆႉၼႆ ယႃႇတေဝႃႈ ၼွင်ႉယိင်းၶဝ် တေမီးၸူႉမီးၸူးၶႃႈလႃႈ ပီႈဢိူၺ်းၼႆ ဢၢႆၵူၼ်းၸၢႆးၼႆႉ သင်ၼွင်ႉယိင်းဢမ်ႇလႆႈႁူပ်ႉလႆႈၺႃး မိူဝ်ႈၼႆႉ ၼွင်ႉယိင်းပႆႇယၢမ်ႈထူပ်းႁေပွၵ်ႈၶႃႈၼႆ လွင်ႈတၢင်းဝႃႈ ႁၵ်ႉဢၼ်ဝႃႈ ၵျွင်းဝႃႈ မၼ်းပၼ်တုၵ်ႉၶ ယၢပ်ႇၽိုတ်ႇၵႃႈႁိုဝ်ၼႆ သၢမ်ၶမ်းလႆႈႁူႉမိူဝ်ႈၼႆႉၵူၺ်းၶႃႈ။ ၵျွင်းဝႃႈ တႃႁၵ်ႉၼႆႉ ပၼ်ႁႂ်ႈလိူတ်ႇမႆႈ ပၼ်ႁွင်ႉပၼ်ႁႆႈ ပၼ်ၶီပၼ်ငဝ် ၵေႃႉႁၵ်ႉတႄႉ ၵေႃႉဢၼ်လႅၼ်ယွၵ်ႇၼွင်ႉယိင်းတႄႉ တေဢဝ်ဢမ်ႇဢဝ်တႄႉဢမ်ႇႁူႉ ၼွင်ႉယိင်းတႄႉ ပဵၼ်ၸႂ်လူႉမၢင်ႇၽၢၵ်ႇ ၽၢတ်ႇယၢတ်ႇဝႆႉယူႇၸိူင်ႉၼႆၼႆ ၼွင်ႉယိင်းသမ်ႉတေႁိုဝ်ၶႃႈလႃႇ ပီႈဢိူၺ်းၼႆ ပီႈတေႁၵ်ႉၼွင်ႉတႄႉတႄႉ ပီႈတေပႄႉၸႂ်တႄႉၶႃႈ ပီႈဢိူၺ်း။ ပေႃးၼွင်ႉပႄႉၸႂ်ၸပ်းၸွမ်းႁွမ်းပႆပီႈယူႇၼႆၵေႃႈ မိူဝ်ႈၼႆႉဝၼ်းၼႆႉ ႁႂ်ႈႁႃးပီႈၼွင်ႉသမ်ႉပေႃးလႆႈ မီးၶေႃႈသူပ်းသၢႆၵႂၢမ်း ႁူမ်ႈၶေႃႁူမ်ႈပေႃႈႁူမ်ႈမႄႈၵၼ်ၼၼ်ႉ ၼွင်ႉၸပ်းၸွမ်းႁွမ်းပႆလႄႈ ပီႈဢိူၺ်း။ ၸူမ်းၶႃႈပီႈ ပေႃးၼၼ် လွင်ႈႁၵ်ႉဢၼ်ၼွင်ႉယိင်းၼႆႉ ၼင်ႈတၢႆၼိုင်ႈသွၵ်ႇ ၼွၼ်းတၢႆၼိုင်ႈဝႃး သိၵျၢင်ႉတၢႆၶိုပ်ႈၼိုင်ႈၶႃႈ ပီႈဢိူၺ်းၼႆ ပဵၼ်ႁိုဝ်ၵေႃႈ ပႄႉၸႂ်ၶႃႈ ပီႈဢိူၺ်း။ ပေႃးၼၼ်ၵေႃႈ ၼွင်ႉယိင်းတေႁူမ်ႈႁွမ်းၸွမ်းပီႈမိူဝ်းၶႃႈ။ သႃႇၽၢႆႇႁဝ်းဢိတ်းဢိတ်း ၽိတ်းၽၢႆႇပိူၼ်ႈၼမ်ၼမ် သႃႇပၼ်ပိူၼ်ႈၼမ်ၼမ် ၵမ်းလိုၼ်းလႆႈမၢတ်ႈၼီႈ သႃႇတီႇတူဝ်ႇ ၵူဝ်မႃးၼၵ်းတီႈၸႂ် သႃႇၵႂႃႇၵမ်းဢိတ်းဢိတ်း ႁိုင်မႃးၽိတ်းႁူဝ်ၸွႆႈ သီႇသူပ်းၶိတ်းၸၢင်ႈပွင်ႇ သီႇသူပ်းမွင်ႇၸၢင်ႈထဵင် သေလၢႆၽၵ်းတွင်ႉလူႉ သေလၢႆၸူႉႁၢမ်ၼွၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵၢမ်ႇ ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉ ပၢႆးယူႇလီ ပၢႆးမၢၵ်ႈမီး တၢင်းႁတ်းႁၢၼ် တႃႇတေလႆႈပွင်ၵၢၼ် ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယူႇတီႈလႂ်ၵေႃႈပဵၼ်တီႈ ယူႇတီႈလႂ်ၵေႃႈပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ဢေႃးဝႃႇတတြႃး ၵဵဝ်ႇၸႃး ႁႂ်ႈပဵၼ်ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး ၽူဝ်မေးယူႇယၢၼ်ၵႆၵၼ်သေတႃႉၼႆၵေႃႈ လႆႈဢဝ်ဢေႃးဝႃႇတတြႃး တၢင်းၵဵဝ်ႇၸႃး ၽိတ်ႈပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ႁိူင်းၵိူင်းၼႂ်းၶေႃပိၼ်ႇၸႃႇသီႇလႁႃႈပႃး ၵဵဝ်ႇၸႃးႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းႁုပ်ႈၶႆႈသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ လႆႈႁၢပ်ႇၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈ ၶတ်းၸႂ်ပိုၼ်ၽႄႈ ပျႃးၼႄပၼ် လုၵ်ႈလၢင်းလုၵ်ႈလၢၼ် ၸိူဝ်ႉၶိူဝ်းတႆး ၵူႈမိူဝ်ႈၵူႈဝၼ်းဢေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်သေလႄႈ ၵႃႇရဝ ၶုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ၶုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် ပီႈၼွင်ႉဢမျႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇငိၼ်းဢဝ် တီႈယႃႉတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ ၶႅၼ်းတေႃႈ ႁႂ်ႈႁဝ်းၶႃႈ လႆႈပဵၼ်ပုၼ်ႈၼိုင်ႈဢေႃႈ၊ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၶူဝ်ၵုသူဝ်ႇ တႃႇဝုၼ်ႇပုၼ်ႈၽွၼ်း ဢလူဝ်ႇပၢၼ်ပဵၼ်ၵူၼ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး တေလႆႈတူဝ်ႈလိုဝ်းလင်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃသေလႄႈ ၼင်ႇႁိုဝ်ၵၢပ်ႈပၢၼ်မႂ်ႇ ဢၢႆႈႁၢင်ႈတီႈမၼ်းမီးတၢင်းဢယေးယႂ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ မေႃဝၵ်ႉမေႃတၢဝ်း တႃႇဝုၼ်ႇပုၼ်ႈၽွၼ်း တႃႇတီႈတေ လွင်ႈမႂ်ႇမႂ်ႇ တီႈဢယေးယႂ်ႇၵေႃႈ မေႃလဵပ်ႈႁဵၼ်းႁဵၼ်းႁူႉ တႃႇဝုၼ်ႇပုၼ်ႈၽွၼ်း လွၵ်းလၢႆး လွၵ်းလဵၼ်း လွၵ်းလႅတ်ႇ ပၢၼ်ပဵၼ်ၵူၼ်းသေလႄႈ ၵၢပ်ႈပၢၼ်ၵဝ်ႇဢၼ်လႂ် တၢၼ်ႇတီႈတေလႆႈဢဝ်မႃးၶတ်းသီ သုၵ်ႈသူၺ်ႇလၢင်ႉ ၶိုင်ပွင်မူၼ်ႉမႄး ပဵၼ်တီႈၵျၢင်ႉလီၵမ်လီ ၼႂ်းၵၢပ်ႈၼႂ်းပၢၼ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇဝႃႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ ဢမ်ႇမီးၵၢပ်ႈပၢၼ်ၵဝ်ႇ ၵေႃႈဢမ်ႇမီးၵၢပ်ႈပၢၼ်မႂ်ႇ၊ ဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီးတီႈတႃႇတီႈတေ မီးလွင်ႈဢယေးယႂ်ႇ တႃႇတီႈတေမီး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် မီးလုၵ်ႈလၢၼ်ပီႈၼွင်ႉတႆး မႃးသိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ ဢမ်ႇၵိုင်ႇတၢၼ်ႇ တၢၼ်ႇလီဢဝ်ၵၢပ်ႈပၢၼ်ႁဝ်း မႃးတႅပ်းတတ်း လုၵ်ႈဢွၼ်ႇပၢၼ်ၼၼ်ႉ ပဵၼ်ၵူၼ်းဢမ်ႇလီ ပၢၼ်ၼႆႉဢမ်ႇလီ ပၢၼ်ၼၼ်ႉလီ မၼ်းၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်း မၼ်းလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ။ လေႃးၵလူၵ်ႈပိူၼ်ႈၵေႃႈ လႅၵ်ႈလၢႆႈၽႂ်းၼႃႇ မိူဝ်ႈလဵဝ်ၼႆႉ။ ပေႃးၸိူင်ႉၼင်ႇၼၼ် တၢင်းႁူႉတၢင်းမေႃ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႈ လုၵ်ႈလၢၼ်ပီႈၼွင်ႉတႆးၵေႃႈ လူဝ်ႇတူင်ႉလူဝ်ႇၼိုင် လူဝ်ႇမေႃၶိုင်ပွင် တႃႇဝုၼ်ႇပုၼ်ႈၽွၼ်း တူၵ်းထွင်ႇဝၢၼ်ႈမိူင်းလႂ် ၵႄႈၵၢင်လႂ်သေတႃႉၼႆၵေႃႈ ႁႂ်ႈလႆႈၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႈ တူဝ်ၽႂ်ၸႂ်မၼ်း ပၼ်ႁႅင်းၸႂ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ လူႇၵၢပ်ႇဢၢပ်ႇ ဢဵၼ်ႁႅင်းတၢင်းတူဝ်ၸႂ် ပၢႆးဝူၼ်ႉ ၵူႈၸဝ်ႈၵူႈပႃး ႁူမ်ႈပႃး ၽူႈယႂ်ႇၵူၼ်းလူင်ၶႃႈ တီႈမဵတ်ႉတႃႇတေႃႇလုၵ်ႈလၢၼ်ပီႈၼွင်ႉတႆး တီႈႁၵ်ႉၸိူဝ်ႉၶိူဝ်းတႆးတႄႉတႄႉ တီႈဢမ်ႇဢဵၼ်းဢၢၼ်း တႃႇတီႈတေမႃး ၶႃၵၢႆႇၵွၼ်းသေလႄႈ ႁွင်ႉၵိၼ်ငိုၼ်းၶမ်း ၵူၼ်းဝၢၼ်ႈၵူၼ်းမိူင်း ယူႇလၢႆၵိၼ်လူင်ၵႂႃႇ ပႅတ်ႈပဵၼ်ဝၼ်းဝၼ်း ၼၼ်ႉၼေႃႈ။ ပၼ်ႁႅင်းၸႂ် ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး တီႈၸဝ်ႈႁဝ်းၶႃႈၵဵဝ်ႇၸႃး ၼင်ႇႁိုဝ်ႁဝ်း ၶိူဝ်းတႆးႁဝ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်းထႅင်ႈ၊ ၼင်ႇႁိုဝ်ပၢင်တိုၵ်းမၼ်းတေတဵတ်ႈယဵၼ်၊ ၼင်ႇႁိုဝ်ၽေးၶဵၼ်မၼ်းတေလႆႈၽၢတ်ႇဝၢၼ်ႈယၢၼ်မိူင်း၊ ၼင်ႇႁိုဝ်တၢင်းႁိူင်းပိူင်းသႂ်တေၵိူတ်ႇၶိုၼ်ႈမႃး ၼႂ်းၼႃႈၼင်လိၼ်မိူင်းတႆး တေႃႇပီႈၼွင်ႉတႆး သႅင်ၽႆးလွင်ႈပၢႆးပိင်ႇၺႃႇ ၸိူဝ်းၸႃႉၸဝ်ႈႁဝ်းၶႃႈ ၵႂႃႇလဵပ်ႈႁဵၼ်းႁူႉ တၢင်ႇဝၢၼ်ႈတၢင်ႇမိူင်း ဢဝ်တၢင်းႁိူင်းပိူင်းသႂ်မႃးပိုၼ်ၽႄႈ ႁႂ်ႈပီႈၼွင်ႉတႆး လုၵ်ႈလၢၼ်တႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႈ မေႃၶူၼ်ႉမေႃဝူၼ်ႉ မေႃႁဵတ်းမေႃႁၢင်ႈ မေႃသၢင်ႈမေႃပွင် တူၵ်းထွင်ႇယူႇတီႈလႂ်ၵေႃႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်လေႃးၵ ပဵၼ်ၽွၼ်းလီၽွၼ်းၵျႃႉ တေႃႇၸိူဝ်ႉၶိူဝ်းတႆး။ သႃႇထု ဢၼုမေႃးတၼႃႇ ၶွပ်ႈၶုၼ်းမုၼ်တၢင်း ပၼ်ႁႅင်းၸႂ်ၶႃႈ။ ဢီႈသင်ၵေႃႈယဝ်ႉ မၼ်းၸၢင်ႈလႆႈမႃးငၢႆႈငၢႆႈ ပၢၼ်ပဵၼ်ၵူၼ်းၼေႃႈ။ ႁဝ်းၶႂ်ႈႁႂ်ႈၸိူဝ်ႉၶိူဝ်းႁဝ်းတဵတ်ႈယဵၼ်ၵေႃႈ လွင်ႈပၢင်တိုၵ်းဢၼ်ဝႃႈၼၼ်ႉ မၼ်းမီးတၢင်းတဵတ်ႈယဵၼ် သုမ်းတင်းသွင်ၽၢႆႇ ၼၼ်ႉၼေႃႈ။ ၽူႈယႂ်ႇၵူၼ်းလူင် တေလႆႈဢုပ်ႇဢူဝ်းတိူင်ႇပၢင်ႇၵၼ် ၵူၺ်းၼႃႇဝႃႈ ၵၢၼ်တိူင်ႇပၢင်ႇ ဢုပ်ႇဢူဝ်းၵၼ် ဝႃႈတၢင်းႁဵတ်းတၢင်းလႆႈ တၢင်းမႆႈတၢင်း လွင်ႈမႅင်ႇၽွၼ်းလီတေႃႇၵၼ်ၼၼ်ႉ မၼ်းတေဢမ်ႇႁဵတ်းႁႂ်ႈတင်းသွင်ၽၢႆႇ လႆႈတူၵ်းတၢင်းလူႉတၢင်းသုမ်း။ တၢင်းလူႉတၢင်းသုမ်း ႁႅမ်ၵၼ်ၵႂႃႇႁႅမ်ၵၼ်မႃး ငႅၼ်းၵၼ်ၵႂႃႇငႅၼ်းၵၼ်မႃး ၵမ်းလိုၼ်းသုတ်းမႃး လူႉသုမ်းတင်းသွင်ၽၢႆႇ မူၺ်ႉပႅတ်ႈတင်းသွင်ၽၢႆႇ။ ပေႃႈထဝ်ႈမႄႈထဝ်ႈ ပေႃႈမႄႈမိူင်းတႆးၵေႃႈ တေၽၢၼ်လုၵ်ႈၽၢၼ်လၢၼ်မိူင်းတႆးၵႂႃႇၼႃႈ၊ လုၵ်ႈလၢၼ်မိူင်းတႆးၵေႃႈ တေၽၢၼ်ပေႃႈမႄႈမိူင်းတႆးၵႂႃႇၼႃႈ။ ၼၼ်ႉၶႃႈယဝ်ႉ ၽူႈယႂ်ႇၵူၼ်းလူင် ထိုင်လႆႈ ၵိလိတ်ႈၵႄႈၶႆမူၼ်ႉမႄး လူႇၵၢပ်ႇဢၢပ်ႈ ပၼ်ႁႅင်းၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၸိူဝ်း ၸႃႉလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇထူဝ်းထႅမ်တႄႉတႄႉ ၵႃႇထႃႇထူဝ်းၶျုၵ်ႉထူဝ်းမုၼ်းတႄႉတႄႉ လႄႈလႂ်ပၢတ်ႈလႂ် ယိင်းလႄႈၸၢႆး ၸၢႆးလႄႈယိင်း တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉယိင်းၸႂ်လဵဝ်ၵၼ် လႆႈယုၵ်ႉတူဝ်ယေႃးၶိင်းပႃးၵၼ်ၵႂႃႇ ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈဢေႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမၸိုဝ်ႈသဵင် ၼႃႈႁိူၼ်းႁဝ်း။ သွင်ၵေႃႉၽူဝ်မေးၵေႃႈ တႅမ်ႈတင်းသွင်ၵေႃႉ၊ သၢမ်ၵေႃႉပေႃႈမႄႈလုၵ်ႈၵေႃႈ တႅမ်ႈတင်းသၢမ်ၵေႃႉ၊ သီႇၵေႃႉပေႃႈမႄႈလုၵ်ႈၵေႃႈ တႅမ်ႈတင်းသီႇၵေႃႉ သႂ်ႇၼႂ်းတဵၼ်းၸုမ်ႇလဵဝ်ၵၼ် တႆႈတင်းသွင်လႅမ်ႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁႅင်းပႃးမိူဝ်ႈၼႆႉ ဢလူဝ်းလူဝ်း ပဵၼ်ဢင်ႇၵႃႇဝၼ်းၵၢၼ်း တီႈ 27 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်းၶႃႈတႄႉ ယဵပ်ႇယၢင်ႈၶဝ်ႈမႃး ပဵၼ်လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုတ်ႉတိင်ႇတၢမ်ႇမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီႈၸေးၼမ်လိူင်ႇၵိုၼ်း ၵႂႃႇဝၼ်းတႃႇမိူဝ်းၼႃႈ ၵူၺ်းၼႃႇဝႃႈ ဢင်ႇၵႃႇၸိူဝ်ႉၶိူဝ်းတႆးၼၼ်ႉတႄႉ ပိူၼ်ႈလႄႇၵၼ်တႃႇတီႈတေသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ၵူၼ်းဢမျႃးတင်းၼမ် ၼႂ်းႁူဝ်ပၢၵ်ႇ 90 ပၢႆပုၼ်ႉၼႃႇ ပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇ မၼ်းၵေႃႈတေလႆႈမီးဢေႃႈ ၵူၼ်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၶႂ်ႈၸၢမ်းတူၺ်း တၢင်းၶႅၼ်ႇလူင်ႉလႅၼ်ႇၼင်ႇၼၼ် မၼ်းၵေႃႈတေလႆႈမီး။ မိူဝ်ႈလႂ်ပႆႇတူၵ်းတၢင်းလူႉတၢင်းသုမ်း ၵေႃႈဢမ်ႇပႆႇပွင်ႇ၊ မၢင်ၵေႃႉတူၵ်းတၢင်းလူႉတၢင်းသုမ်း တၢင်းယၢပ်ႇတၢင်းၵိၼ်းယဝ်ႉ ဢမ်ႇပႆႇပွင်ႇၵေႃႈမီး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ဝူတ်ႈၵၢမ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈယွၼ်းသူးမႃး ႁဵတ်းႁႂ်ႈပၢၼ်ၼႆႉ ပိူၼ်ႈၵေႃႈယူႇၼႂ်းၵႄႈၵၢင်တၢင်းတုၵ်ႉၶ ယၢပ်ႇၵိၼ်းယၢပ်ႇၸႂ် ၶၢၼ်ၸႂ်ယူႇၼင်ႇၼၼ်။ မိူၼ်ၼင်ႇၵႂၢမ်းၸၢႆးဢွင်ႇၶမ်း တီႈလႆႈၽုၺ်ႇၽၼ်မိူဝ်ႈၵႆႈၼႆႉ ဝူတ်ႈဢွၼ်ႇႁဝ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝူတ်ႈၽႂ်လႄႈၵၢမ်ႇမၼ်း ၸၢတ်ႈဢွၼ်လႄႈပၢၼ်ဢွၼ် ၽႂ်လႂ်မီးဢလၢင်းၵုသူဝ်ႇယႂ်ႇၼမ် လႆႈၵျၢင်ႉလီၵမ်လီ ၸၢတ်ႈလႂ်ပၢၼ်လႂ်မႃး ၸၢတ်ႈၼႆႉပဵၼ်ၵူၼ်းမႃး ၵေႃႈလႆႈၸႂ်ႉၸၢမ်ႁပ်ႉၶၢမ်ႇၶႃႈ။ ႁၢင်ႈၽၢင်ၵႃႇယတူဝ်ၶိင်း တၢင်းႁၢင်ႈလီလႅပ်ႈလဝ်း တဵမ်ထူၼ်ႈၸေႇၸုင်ႇ ႁၢင်ႈလီတင်းတူဝ်မဝ်ၵႃး ႁၢင်ႈလီပၢင်တၢင်းဢၵျၢင်ႉလႄႈ ဢုၵ်ႉၸႃႇပိၵ်ႉၸေးၽူဝ်မေး ယူႇလူၺ်ႈၵၼ် ဢမ်ႇပေႉၵိၼ်ၵၼ် ဢမ်ႇသိုင်ႇၵိၼ်သိမ်းၵိၼ်တေႃႇၵၼ် ၼၼ်ႉယဝ်ႉ။ မၼ်းပဵၼ်ၵုသူဝ်ႇၽႂ် ၵုသူဝ်ႇမၼ်း ၸၢတ်ႈဢွၼ်လႄႈပၢၼ်ဢွၼ် တီႈလႆႈႁဵတ်းဢၢင်ႈသၢင်ႈပွင်မႃး ပၢႆဢမ်ႇပေႃး မိူဝ်ႈတႄႇမႃး တေသၼ်ႇထေႇၼႂ်းတွင်ႉမႄႈ ပေႃႈမႄႈၵေႃႈ ဢွၼ်ပွင်ၵၢၼ်လီ ၵွင်းမူးၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း ပွင်သိူင်ႇသိမ်းဝႆႉ တႃႇဝုၼ်ႇပုၼ်ႈၽွၼ်း ႁူမ်ႈႁွမ်းပွင် လွင်ႈၵုသူဝ်ႇၽွၼ်းလီ တႃႇတီႈတေလႆႈၸႂ်ႉၸၢမ်ၵႂႃႇ ၼႂ်းပၢၼ်ၵူၼ်း ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼၼ်ႉယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇလႄႇၵၼ်ၼေႃႈ လွင်ႈသိုဝ်ႉၶိူင်ႈၸၢၵ်ႈၶႃႈ။ မိူဝ်ႈၼႆႉ တၢင်းတိမ်ႇၼီႈ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်ႈၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုပ်ႇၸတႃႇ ၼႃႈဝၢၼ်ႈၼႃႈႁိူၼ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၽႂ်လႂ်လႆႈၽင်လႆႈၽဝ် ႁူပ်ႉထူပ်းယၢမ်းမိူဝ်ႈၼႆႉ ဢူဝ်း ဝိၺိၺ်ႇၽီတၢႆ တီႈပဵၼ်ၺႃႇတိၵႃႇ ပေႃႈမႄႈၵေႃႈယဝ်ႉ ၸႃႉၸိူဝ်းၼၼ်ႉ ပိူၼ်ႈဢဝ်ၵႂႃႇသိူင်ႇသိမ်းပႅတ်ႈၶႃႈ။ လူႇၵၢပ်ႈဢၢပ်ႈႁႅင် ပိူၼ်ႈၵေႃႈဢမ်ႇလႆႈႁပ်ႉ ဢမ်ႇလႆႈၵိၼ်လႆႈသုင်း မၼ်းတေၵႂႃႇတူၵ်းတၢင်းယၢပ်ႇတၢင်းၽၢၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပွမ် ပၢၼ်ပွၵ်ႈမႃးၶဝ်ႈၽၼ်း လုၵ်ႈလၢင်းလုၵ်ႈလၢၼ်တီႈႁိူၼ်းၼၼ်ႉၼေႃႈ။ ဝၼ်းၽီၵိၼ်ၽီ ပိူၼ်ႈထိုင်ဢမ်ႇလီ ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈႁဵတ်းႁႅၵ်ႈ ဝႆႉပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်း တီႈ 27 လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ မိူဝ်ႈၼႆႉ တၢင်းႁိူင်းပိုင်ႈသႂ်ႇၽႃႇတီႇသႅင်ႇ ၶိတ်ႉတူၵ်းသႂ်ႇၼၢင်းၽၢတ်ႇသီႇ ပဵၼ်ပုၼ်ႈၽွၼ်းလီ တင်းသီႇၼႃႈမိူင်း။ ဝၼ်းလီၼႆႉ ပဵင်းပဵၼ်ဝၼ်းလွတ်ႈလႅဝ်းထႅင်ႈ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း ဢၼ်ဝႃႈၼၼ်ႉ ဢမ်ႇမီးယၢၼ်ႇသူႇၽေးၶဵၼ်မႃးယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼၢင်းၽၢတ်ႇႁႃႈ ၸိုဝ်ႈဝႃႈ တေသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းၵုၼ်ႇ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃးၼမ်ႉႁွမ် ဢလူဝ်း ၶႅမ်ႉၼႃႇလွင်ႈၼႆႉၼေႃႈ။ မိူဝ်ႈၼႆႉ လွင်ႈၽုၵ်ႇသွမ်း ဢဝ်ယွတ်ႈဢဝ်ဝႂ် ၶႅမ်ႉဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႈ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈမၼ်းပႆႇသဵင်ႈၼၼ်ႉ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်မေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ၶႅမ်ႉၼႃႇ သၢႆၶူၼ်ႁူဝ်ၵေႃႈလႆႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၶေႃႈယွၼ်းသူးတွင်းတိူင်ႇ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉတေလူင်းဢလၢင်း ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇတီႈၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တီႈႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ႁွင်ႉဝႃႈတႆႈဢဝ်ၶိုၼ်း သူးတွင်းတိူင်ႇဢဝ်ၶႃႈ။ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တႃႇႁဝ်းတေလႆႈႁူပ်ႉထူပ်းထိုၵ်ႇၺႃး တႃႇဝုၼ်ႇပုၼ်ႈၽွၼ်း တီႈႁဝ်းၵဵဝ်ႇၸႃး ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ဢမျၢတ်ႈၼမ်ႉတွၼ်း တေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉ သူးတွင်းတိူင်ႇ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 27 လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇ တၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈတွင်ႈထၢမ် မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ႁဝ်းၶႃႈပုၵ်ႉၸေႃႇ ၼႂ်းၵႃႈၶၼ်တၢၼ်ႇၽူဝ်း 609 8 ပျႃး 698 ဝၢတ်ႇ ႁဝ်းႁႅၼ်းၽိူၼ်ႁႃႈၽိူၼ်ပႅတ်ႇ ပၢင်းၶိုၼ်ႈၵူဝ်းၵႂၢႆး တႃႇတီႈတေၽိတ်ႈပၢင်းၵူဝ်းၵႂၢႆး ၵေႃႈၶိုၼ်ႈၵူဝ်းၵႂၢႆး တေပၢင်းၵူဝ်းၵႂၢႆးလႆႈ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တၢင်းၽူဝ်တၢင်းမေး ဢွၼ်တၢင်းတီႈတေဢွၵ်ႇႁိူၼ်းဝႃႈ တေၵႂႃႇတီႈၼၼ်ႈတီႈၼႆႈ သူးတွင်းတိူင်ႇယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ်တီႈၼၼ်ႈ ပုၵ်ႉၸေႃႇလႆႈ 609 8 ပျႃး 6 6 ပၼ်ႇၶိုၼ်ႈ 9 9 ၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ 8 ဢမ်ႇမီးတီႈသုတ်းတီႈသဵင်ႈ ၼမ်ၵႂႃႇၼႆႉၵေႃႈ ဢဝ်ဢမ်ႇလႆႈ ဢေႇၵႂႃႇၼႆႉၵေႃႈ ဢဝ်ဢမ်ႇလႆႈ ၵွပ်ႈပိူဝ်ႈဝႃႈ ၸေႇတၼႃႇဢမ်ႇၸႂ်ႈ ၶူဝ်းၵုၼ်ႇဢမ်ႇၸႂ်ႈ ၽၵ်းယိူဝ်ႈၼၢင်းၶဵဝ် တီႈတေလႆႈပုၵ်ႉၸေႃႇၵူဝ်းၵႂၢႆးၵေႃႈ ၸိူဝ်းၸႃႉႁဝ်းလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်တႄႉတႄႉ ၵႂႃႇပုၵ်ႉၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈ မၢႆတွင်းဝႆႉ ပုၵ်ႉၸေႃႇဝႆႉ ၽၢၵ်ႇမၢႆၽူင်းဝႆႉလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈမၢႆတွင်းတုၵ်းယွၼ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပီႈၼွင်ႉႁဝ်းၶႃႈၼေႃႈ။ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေပၢင်းၽြႃး မႃးဝႆႉၵူဝ်းၵႂၢႆး တီႈႁိူၼ်းတီႈယေး တေပၢင်းၽြႃး တႃႇတီႈတေပၢၼ်ၵူၼ်း တေလႆႈလူႇၵၢပ်ႈဢၢပ်ႈဝႆႉ ၸွမ်းၵၢၼ်ၵျွင်းႁွင်ႈဝတ်ႉ တေပဵၼ်ၸဝ်ႈတႃႇၼၽြႃးပဵၼ်ၸဝ်ႈ တေဢဝ်မိူဝ်းလူႇမိူဝ်းတၢၼ်း တီႈတၢင်းဝၢၼ်ႈတၢင်းမိူင်းႁဝ်းၼေႃႈ။ ၵျွင်းတီႈၼၼ်ႈ ပိူၼ်ႈမီးၽြႃးၼေႃႈ၊ တီႈၼၼ်ႈပိူၼ်ႈမီးၽြႃးဝႆႈၼေႃႈ၊ ပိူၼ်ႈၶႂ်ႈလႆႈသူႇယႂ်ႇၼေႃႈ သူႇဢွၼ်ႇၼေႃႈ သူႇလဵၵ်ႉၼေႃႈ။ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ တေလူႇသၢင်ႇၵၢၼ်း ပဵၼ်သၢင်ႇၵၢၼ်းသၢင်ႇပႅင်ႇၵေႃႈ ၶိုင်ပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈ တီႈဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၽြႃးပဵၼ်ၸဝ်ႈႁဝ်းၶႃႈ မီးႁႂ်ႈပီႈၼွင်ႉႁဝ်းၶႃႈ ပုၵ်ႉၸေႃႇမႃးၵူဝ်းၵႂၢႆး တီႈႁိူၼ်းတီႈယေး တႃႇၽူဝ်လႄႈမေး မေးလႄႈၽူဝ် တေလႆႈၵူမ်ႈၵွမ်းၼွမ်းဝႆႈ ဝႆႈၽြႃးၼႂ်းၽွင်းယၢမ်း တေၶဝ်ႈဝႃႇ 3 လိူၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 7 ၼၼ်ႉ တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း တေၵႂႃႇႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 7 ပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး မီးႁၢင်ႈလၢႆလၢႆ ထွမ်ႇယိၼ်းၵူႈမိူဝ်ႈၵူႈဝၼ်း တေၽတ်းႁေႃး ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပွင်ႇၸႅင်ႈလႅင်းဝႃႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇ တီႈပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ လႆႈၶုတ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈသေလႄႈ သိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ်ၵၼ်မႃး လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်း မွင်ၵေႃႉဢမ်ႇပွင်ႇၸႂ် ႁဵတ်းဢီႈသင်ယူႇသေႇသေႇ ပွႆးၶဝ်ႈဝႃႇဢွၵ်ႇဝႃႇ ပွႆးၵထိင်ႇ ပွႆးသၢင်ႇလွင်း ၸႃႉၸိူဝ်းၼႆႉ ပိူၼ်ႈဢမ်ႇပွင်ႇၸႂ် ၼႂ်းတၢင်းပဵၼ်ၵူၼ်း။ ပေႃးၵူၼ်းတီႈပိူၼ်ႈပွင်ႇၸႂ် ၼႂ်းတၢင်းပဵၼ်ၵူၼ်း တႃႇတီႈတေပၼ်ႇၵႂႃႇပၼ်ႇမႃး တၢင်းၵဵဝ်ႇၸႃးဢၼ်ဝႃႈၼၼ်ႉ မွင်ၵေႃႉဢမ်ႇပွင်ႇၸႂ် ၸွင်ႇႁၼ်ၶႃႈ။ ၵမ်းၵႂႃႇၵႂႃႇပဵၼ်ၸူၼ်ၽူႈလၵ်ႉဝႃႈ ၵမ်းၵႂႃႇႁႅမ်ဢဝ်ပိူၼ်ႈ ငႅၼ်းဢဝ်ပိူၼ်ႈ မၢပ်ႇမႂ်ဢဝ်ပိူၼ်ႈ ဢဝ်လၢၵ်ႈၼၢၵ်ႈၵႂႃႇငႃးၵိၼ်ၶွင်လၢႆပိူၼ်ႈ ၵႂႃႇႁႅမ်ၵႂႃႇငႅၼ်းတေႃႇပိူၼ်ႈ။ ဢၼ်ၼႆႉ ပိူၼ်ႈပွင်ႇၸႂ်ၼႂ်းၽိင်ႈထုင်းလႄႈ ၵၢၼ်သႃႇသၼႃႇ တႃႇၵူၼ်းလႄႈၵူၼ်း ၼင်ႇၵၼ် ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ၸိူဝ်ႉၶိူဝ်းၽႃႇသႃႇလႂ် ၵႂႃႇမႃးႁႃၵၼ်လႆႈ ပိူၼ်ႈပွင်ႇၸႂ်ၼႆလႄႈ ႁဵတ်းႁႂ်ႈပိူၼ်ႈၵႂၢင်ႈမဝ်းယူႇဝႃႈ ၵဝ်လီၵေႃႉလဵဝ် ၵဝ်ၶႅၼ်ႇၵေႃႉလဵဝ် ၼႂ်းမိူင်းၵူၼ်းၼႆႉ ၽႂ်ဢမ်ႇယႂ်ႇတၢၼ်ႇၵဝ်လႆႈ။ မၼ်းႁဵတ်းႁႂ်ႈပိူၼ်ႈၵႂၢင်ႈမဝ်းၼင်ႇၼႆလႄႈ ႁဵတ်းႁႂ်ႈလႆႈယူႇၵႂႃႇၼႂ်းတၢင်းမိူၵ်ႈတၢင်းလိူင်ႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီလႄႈ ၵၢၼ်သႃႇသၼႃႇ တီႈဢဝ်ၵိုၵ်းၵၼ်ဝႆႉၼႆႉ တူၺ်းဢဝ်ၶႃႈ ၵူၼ်းၵႃႉၼၢႆးၶၢႆ ပိူၼ်ႈလႆႈၵႃႉ ပိူၼ်ႈလႆႈၶၢႆ ပိူၼ်ႈၵႃႉပိူၼ်ႈၶၢႆ မီးဢမျၢတ်ႈၼမ်ႉတွၼ်း ပိူၼ်ႈၵေႃႈသူင်ႇလုၵ်ႈလၢင်းပိူၼ်ႈ ႁဵၼ်းလိၵ်ႈႁဵၼ်းလၢႆးသေလႄႈ ပိူၼ်ႈမႃးသိုပ်ႇသၢၼ်သၢႆၽၼ်းၵၢၼ်ပဵၼ်မၼုတ်ႉ ၼႆ မၼုတ်ႉသယ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼႂ်းပႃႇလိၵေႃႈ ၵၢၼ်ပဵၼ်ၵူၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တေသိုပ်ႇသၢၼ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇၸႂ်ႈဝႃႈ ပၢၼ်ၵဝ် ၵဝ်တေႁႅမ်ပႅတ်ႈသဵင်ႈသဵင်ႈ လိူဝ်ၵႃႈၵဝ်လႄႈ မေး မေးလႄႈ ၽူဝ်ၵႃႈၼၼ်ႉၵူၺ်း မၼ်းဢမ်ႇၸႂ်ႈ။ ၵူၼ်းၵေႃႉလဵဝ် မၼ်းပဵၼ်ႁိူၼ်း၊ ႁိူၼ်းလဵဝ် မၼ်းပဵၼ်ဝၢၼ်ႈ၊ ဝၢၼ်ႈလဵဝ် မၼ်းပဵၼ်မိူင်း၊ မိူင်းလဵဝ် မၼ်းပဵၼ်ၸိူဝ်ႉပဵၼ်ၶိူဝ်း ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ပွႆးသၢင်ႇလွင်း ပိူၼ်ႈၶၢႆၶူဝ်းၵုၼ်ႇဝႃႈ ၶၢႆၶူဝ်းလွင်းဝႃႈ ပလိၵ်ႈၶယႃႇဝႃႈ ပၢၼ်းၵုမ်ဝႃႈ ၸွင်ႈထီးဝႃႈ ၸဝ်ႈၵွင်ႇၸဝ်ႈမွင်းဝႃႈ ၸၢတ်ႈသႅင်းတႆးဝႃႈ မၼ်းၵေႃႈတေလႆႈႁဵတ်းလွင်ႈငိုၼ်းၶမ်းၼႆႉ ပၼ်ႇၵႂႃႇပၼ်ႇမႃးသေလႄႈ မၼ်းတေႁဵတ်းႁႂ်ႈၵူၼ်းလႄႈၵူၼ်းၼင်ႇၵၼ်။ ၵူၼ်းပႆႇမီးၽူဝ် ၵေႃႈတေလႆႈမီးၸူႉ မီးၽူဝ်မီးမေး ၵူၼ်းပႆႇမီးၼႃႈႁိူၼ်းတႃယေး ၵေႃႈတေလႆႈမႃးႁူပ်ႉထူပ်းၺႃးၵၼ်ၼႂ်းပၢင်ပွႆး ၼၼ်ႉၶႃႈယဝ်ႉ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ထိုင်လႆႈမတ်ႉၵိုၵ်းၸွမ်းၵၼ်ဝႆႉ တၢင်းပုတ်ႉထသႃႇသၼႃႇ ၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ပႅၵ်ႉသမ်ႉဝႃႈ ၼႂ်းလေႃးၵ ပုတ်ႉထသႃႇသၼႃႇ လႆႈၽႄဝႆႉပဵၼ်သွင်ပႃႈသွင်ၽၢႆႇ ပဵၼ်လေႃးၵုတ်ႉတရ လႄႈ လေႃးၵီႇယ သေတႃႉၼႆၵေႃႈ ဢမ်ႇမီးၽႂ်လႂ်တႃႇတီႈတေၼႅတ်ႈတႅပ်းတတ်းဝႃႈ ၵဝ်တေဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵမ်းလဵဝ်ဢမ်ႇလႆႈၶႃႈ။ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢွၼ်တၢင်းတီႈတေမႃးၵိူတ်ႇ ၼႂ်းတႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ် လႆႈမႃးပဵၼ်ၽြႃးပဵၼ်ၸဝ်ႈ ဢွၼ်တၢင်းၼၼ်ႉ 10 ၸၢတ်ႈလိုၼ်းသုတ်းၼႆႉ တႃႇၼပႃႇရမီႇ ၸဝ်ႈႁဝ်းၶႃႈ ၶိုင်ပွင်ၸေႇၸုင်ႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၸဝ်ႈႁဝ်းႁဵတ်းၼိုင်ႈၸၢတ်ႈၼိုင်ႈပၢၼ် 10 ၸၢတ်ႈလိုၼ်းသုတ်းၵွၼ်ႇ ၸၢတ်ႈတီႈ 11 ၸင်ႇၵွႆႈမႃးၵိူတ်ႇ လႆႈမႃးပဵၼ်ၽြႃးပဵၼ်ၸဝ်ႈ လႆႈမႃးပဵၼ်ၽူႈၶူၵ်ႉၶူၼ်ႉဝူၼ်ႉ ၵေႃႇတင်ႈပုတ်ႉထသႃႇသၼႃႇဝႆႉပၼ်ႁဝ်းၶႃႈ။ ၵူၺ်းၼႃႇဝႃႈ မွင်တီႈမွင်တၢင်း ၸွင်ႇႁၼ်ၶႃႈ သူပ်းၼႆႉထူၼ်ႈဝႃႈ လႃႇႁင်းပိူၼ်ႈ တင်းၼုမ်ႇတင်းထဝ်ႈ တင်းယိင်းတင်းၸၢႆး သဵတ်ႈၸႃႇပႃႇရမီႇၼႆႉ ဝႃႈၸႃႇၼႆႉ ၵူၼ်းဢမျႃးတၢင်းၼင်ထွမ်ႇတမ်းလႆႈ ဢဝ်တီႈလႃႇပိူၼ်ႈၵႂႃႇပဵၼ်ဝၼ်းဝၼ်း ၼၼ်ႉယဝ်ႉ သဵတ်ႈၸႃႇပႃႇရမီႇ။ ၵူၺ်းၼႃႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈတႄႉ ဢမ်ႇႁိုင်ၵိူင်ႉၼႂ်းသဵတ်ႈၸႃႇပႃႇရမီႇသေလႄႈ ႁဵတ်းႁႂ်ႈၸဝ်ႈႁဝ်းၶႃႈ လႆႈၵိူတ်ႇမႃးပဵၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႃႈလီႈလၢတ်ႈၶႃႈ ၶုၵ်းၶူၼ်ႉဝႃႈ ၼႂ်းပိတၵၢတ်ႈၼႆႉ ၼႂ်းဢၽိထမ်ႇမႃႇၼႆႉ မီးသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပလိၵ်ႈလူင် တင်း 11 သုၵ်းၵေႃႈ လဵပ်ႈႁဵၼ်းႁူႉလႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင်ၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလိူၺ်း တီႈၼွင်ၵႅဝ်ႈႁၢင်လူင် ယူႇၼႃႈၵျွင်းသီသုၽၼ်း ၸမ်ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸွၼ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မဵတ်ႉပုင်ႇႁၢင်ႈ ပေႃးၵႂၢမ်းတၼ်းပိူၼ်ႈၵေႃႈ မၢႆတွင်းဝႆႉၼေႃႈ ၶႄႇၵႃႈမၼ်းဝႆႉသေလႄႈ ၽၢၵ်ႇမၢႆၽူင်းဝႆႉ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃႉ ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸဝ်ႈမႃႇတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွၼ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸွၼ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸွမ်တွင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸွၼ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸွၼ်ႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇဢၼ်ၼႆႉၶႃႈ ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်း မႄႈမႃးလႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸွၼ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၸႆးပရႃးၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းမိူင်းပၢဝ်ႉၼႆႉၵေႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူႇမႃႇ ပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႈ သၼ်ယွမ်သၢမ်ပူး သႅၼ်ႁႆးမႁႃထၢတ်ႈ မိူဝ်းတီႈသၼ်ယွမ်သၢမ်ပူး ပုၵ်ႉၸေႃႇတီႈမႄႈထဝ်ႈသႅင်လႆႈၶႃႈ။ ဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ႁွင်ႉဝႃႈ သႅင်ႇဢိင်ၽိမ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈ ၶႃႈ ပေႃႈၸေးလေးၶႃႈ ၶႂ်ႈယွၼ်းထၢမ်ဝႃႈ ဢေႃႈ ဢၼ် ၶႃႈတေပိုတ်ႇလၢၼ်ႉၸိူင်ႉၼႆဢေႃႈ တႄႇဝႃႈ ပေႃးၶႃႈႁမ်ႉပဵၼ်လုၵ်ႈဝၼ်းသွၵ်ႉၵျႃႇ ဢၼ်ၽူဝ်ၶႃႈႁမ်ႉပဵၼ်လုၵ်ႈဝၼ်းဢႃးထိတ်ႉၶႃႈယူႇၼၼ်ႉ ဝၼ်းသုၵ်းလႄႈဝၼ်းဢႃးထိတ်ႉၼႆဢေႃႈ ပေႃးဝႃႈ တွင်းၸႂ်ပဵၼ်လိူၼ်လႃႈတၢမ်ၶႃႈႁႃႉၼႆၼႆႉ။ လိူၼ်မႃႉၶၢမ်ႈ လိူၼ်ၸဵတ်း ၵူၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇဝႃႈ ယႃႇပေပိုတ်ႇၺႃး ဝၼ်းတၼင်းၼူၺ်ႇလႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼေႃႈ။ လိူၼ်ၼႃႈၼႆႉၶႃႈၼေႃႈ။ ၸႂ်ႈယဝ်ႉၶႃႈၼေႃႈ။ ဢမ်ႇပဵၼ်သင်လုၵ်ႈ ယႃႇပေၺႃး ယႃႇပေၺႃး တၢင်းၼူၺ်ႇတၢင်းလႃႇၵူၺ်း ဢမ်ႇပဵၼ်သင် ပိုတ်ႇလႆႈ။ ဢေႃႈ ပဵၼ်လိူၼ်လႃႈတၢမ်ၵေႃႈ တေဝႃႈ ယႃႇပေၺႃး ဝၼ်းဢႃးတိတ်ႉလႄႈ ဝၼ်းၸၼ်ၼၼ်ႉၼႆၶႃႈၼေႃႈ။ ၸႂ်ႈယဝ်ႉဝႃႈၼေႃႈ။ တေႁဵတ်းသင်လႃႇလုၵ်ႈ။ ပေႃးဝူၼ်ႉၸိူင်ႉဝႃႈ ၶႃႈတေတူၺ်းဝၼ်းပိုတ်ႇလၢၼ်ႉထႅင်ႈၵမ်းၼႆၶႃႈ တေထူဝ်းထၢမ်ပေႃႈၸေးလေးထႅင်ႈၵမ်းႁႂ်ႈၼႆၶႃႈယဝ်ႉၼေႃႈ။ မိူဝ်ႈလဵဝ်ၸွင်ႇပႃးၽွမ်ႉၽဵင်ႇၼႄႇ။ ပႆႇၽွမ်ႉၶႃႈ ၶႃႈတေဝႃႈပဵၼ်ၼႂ်းလိူၼ်ၼႃႈၼႆႉၶႃႈ။ တႄႉၶႃႈၶႂ်ႈထၢမ်ဝႃႈ ဝူၼ်ႉၸိူင်ႉဝႃႈ ၶႃႈတေသိုဝ်ႉၶူဝ်းၶွင်ၶဝ်ႈၼႂ်းလၢၼ်ႉၼႆႉ တွင်ႈတေလႆႈတူၺ်းဝၼ်းလီၶႃႈႁႃႉၼႆၼႆႉ။ တူၺ်း တူၺ်း တူၺ်းၶႃႈ။ လုၵ်ႈၵိူတ်ႇဝၼ်းသဝ်ၼေႃႈ။ ဝၼ်းသုၵ်းဢေႃႈ ၶႃႈၵိူတ်ႇဝၼ်းသုၵ်းဢေႃႈ။ ပေႃးဝၼ်းသုၵ်းၼႆႉ ပေႃးလုၵ်ႈတေသိုဝ်ႉၶဝ်ႈၵေႃႈ 28 29 လႆႈလီၼႃႇ။ 28 29 လိူၼ်ၼႃႈၶႃႈၼေႃႈ။ တီႈတေထိုင်ၼႄႇ။ ဢေႃႈ ၼႂ်းလိူၼ်ၼႆႉ တေဢမ်ႇတၼ်းၶႃႈ တေပဵၼ်လိူၼ်ၼႃႈပုၼ်ႉဢေႃႈ လိူၼ်မွၵ်ႈလိူၼ် 7 မႂ်ႇပုၼ်ႉဢေႃႈ 7 မႂ်ႇ 7 မႂ်ႇပုၼ်ႉၶႃႈဢေႃႈ လိူၼ် 7 လွင်ႈၸိူင်ႉၼႆၶႃႈၼႆႉ။ ဢူဝ်ႈ လိူၼ် 7 လွင်ႈပၢႆလိူၼ်ပုၼ်ႉၼေႃႈ။ ဢေႃႈၶႃႈ။ ပေႃးလုၵ်ႈပဵၼ်ၵူၼ်းဝၼ်းသွၵ်ႉၵျႃႇၵေႃႈ ပုၼ်ႉဢေႃႈ ဝၢႆးၶဝ်ႈၵႂႃႇၽၢၵ်ႇလိူၼ် ၸမ်တေသဵင်ႈလိူၼ်ပုၼ်ႉၼေႃႈ။ ဢေႃႈၶႃႈ။ ပေႃးတေၸမ်ပဵၼ်သဵင်ႈလိူၼ်ၵေႃႈ ပေႃးၼၢမ်ႇတီႈမၼ်းလီၵေႃႈ ဝၼ်းထီႉ 26 ဢႃႈလုၵ်ႈ။ 26 ၼႆၶႃႈၼေႃႈ။ ဝၼ်းထီႉ 26 ၼႆႉ တေပဵၼ်လိူၼ် 8 မႂ်ႇယဝ်ႉၼႃႇ။ ဢေႃႈ 26 ၼႆႉ သဵင်ႈ 26 လိူၼ်ၼႃႈၼႆႉၶႃႈၼေႃႈ။ 26 လိူၼ်ၼႃႈ လိူၼ်ထႆးၼႃႇ လိူၼ်ထႆး ဢင်းၵိတ်ႉၼႃႇ။ ဢေႃႈၶႃႈ။ တေပဵၼ်လိူၼ် 8 မႂ်ႇ 1 ၶမ်ႈ။ ပိူၼ်ႈၸိူင်ႉဝႃႈ ပေႃးႁဝ်းၵေႃႈတူၺ်းဝၼ်းလီႁေ ႁဝ်းၼႂ်းဝၼ်းထီႉ 26 ၼႆႉ ႁဝ်းၵေႃႈဢဝ်ၶူဝ်းဢဝ်ၶွင်ၶဝ်ႈႁေၼေႃႈ။ လႄႈၵေႃႈ ပေႃးဝၼ်းတေပိုတ်ႇလၢၼ်ႉမႃးထႅင်ႈၵမ်းၼိုင်ႈၼႆႉၵေႃႈ တွင်ႈၵႂႃႇတူၺ်းဝၼ်းလီတီႈႁေ ပိုတ်ႇႁဵတ်းၼႆၶႃႈယဝ်ႉ။ ၶႃႈၼၼ်ႉ။ ၵေႃႈၸႂ်ႈဝႃႈ တေပိုတ်ႇၵမ်းၼၼ်ႉၵမ်းလဵဝ်ၵေႃႈလႆႈ ဝၼ်းထီႉ 26 ၼၼ်ႉ ၼၢမ်ႇသထေးလုၵ်ႈ။ ဢေႃႈ ပေႃးဝႃႈမၼ်းပိုတ်ႇဝၼ်းၼၼ်ႉၵမ်းလဵဝ်တႄႉ ၼၼ်ႉၸဵမ်လႆႈၶႃႈ တူၺ်းလွင်ႈသိုဝ်ႉၶွင်ၶဝ်ႈလၢၼ်ႉမၼ်းထၢမ်ၼမ်။ လႆႈ ဢမ်ႇပဵၼ်သင်လုၵ်ႈၼေႃႈ လႆႈ။ ပေႃးလုၵ်ႈတေၽွမ်ႉၽဵင်ႇယဝ်ႉၵေႃႈ ၶႃႈ ၸင်ႇလႆႈထူဝ်းထၢမ်ထႅင်ႈၵမ်းႁႂ်ႈၼႆၶႃႈၼေႃႈ။ လႆႈ လႆႈ လႆႈလုၵ်ႈ။ မႄႈလဵင်ႉတၢင်းလႂ်ၵေႃႈၼႆႉ။ တႆႈတဵၼ်း ပေႃႈၸေးလေးမႃးပဵၼ်သင် 3-4 ပီၶႃႈယဝ်ႉၶႃႈ တႆႈတဵၼ်းမႃးၼႃႇ။ ပုၵ်ႉၸေႃႇလႂ်လႃႇလုၵ်ႈ။ ပုၵ်ႉၸေႃႇတီႈဝတ်ႉ ၼႂ်းၶူးမိူင်းဢေႃႈ။ ဢေႃႈ တီႈဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ လႆႈ လႆႈ ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ယႃႇယုမ်ႇၵႂၢမ်းပိူၼ်ႈသေ ၸမ်ၸႂ်ႁဝ်း ပၢႆႈၵႂႃႇၼႃႈ။ လိုဝ်းသိုဝ်ႈဝႃႈၼႆ တေလႆႈမီးၵေႃႉလႂ် ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၸိူဝ်းၸိူဝ်းၼွင်ႉၵေႃႈ လဵဝ်ႁၵ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ဢဝ်ၸႂ်ႁဝ်း တူၵ်းၼမ်ႉတႃၼႃႈ။ သူပၼ်ၸႂ်ၼႆ တေလႆႈမီးၵေႃႉလႂ် ၸႂ်ဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၸိူဝ်းၸိူဝ်းၼွင်ႉၵေႃႈ လဵဝ်ႁၵ်ႉၽႂ်။ တၢင်းႁၵ်ႉဢွၼ်ႇႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လၢဝ် ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ယႃႇယုမ်ႇၵႂၢမ်းပိူၼ်ႈသေ ၸၢင်ႈၸႂ်ႁဝ်းပၢႆႈၵႂႃႇၼႃႈ။ လိူဝ်သေၼွင်ႉၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼႃႈဢိူၺ်း။ လိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ် ယႃႇထွမ်ႇၵႂၢမ်းပိူၼ်ႈသေ ဢဝ်ၸႂ်ႁဝ်းတူၵ်းၼမ်ႉတႃၼႃႈ။ သူပၼ်ၸႂ်ၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼႃႈဢိူၺ်း လိူဝ်သေၼွင်ႉၵေႃႈ ယုမ်ႇႁၵ်ႉၽႂ်။ ပေႃးၼွင်ႉႁၵ်ႉၸၢႆးယူႇတႄႉၼိုင်ႈ ထွမ်ႇဢဝ် ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႇႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လၢဝ် ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ လိူဝ်သေၼွင်ႉဢမ်ႇႁၵ်ႉၽႂ် ၶုၼ်သႃႇဢွင်ႇ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈၼေႃႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႉၵႃႈ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇပုၵ်ႈၸေႃႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၶုၼ်ယူဝ်းမေႃႇ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလဵၼ်ၸဵတ်း ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ဢွၼ်တၢင်းတီႈတေၶဝ်ႈဝႃႇ ၼိုင်ႈလိူၼ်ၼႆႉၵေႃႈ ပိူၼ်ႈတေမီးပွႆးလူၸႂ်ဝၢၼ်ႈ ၶိုၼ်ႈၸဝ်ႈမိူင်း ပဵၼ်ၼင်ႇၼႆၶႃႈ။ ပိူၼ်ႈတေၽတ်းဝတ်ႉၵမ်ႇၽဝႃႇ ဝၢၼ်ႈပလိၵ်ႈၶႃႈ ၼႂ်းႁူဝ်ဝၢၼ်ႈ ႁၢင်ဝၢၼ်ႈ ၵႄႈၵၢင်ဝၢၼ်ႈ ၵမ်းၼမ်ၼမ်ၼႆႉ ပိူၼ်ႈၵေႃႈတေလႄႇၵၼ်ပဵၼ်ၵႄႈၵိဝ်ႇၵၢင်ဝၢၼ်ႈ ၵွပ်ႈပိူဝ်ႈဝႃႈ ဝၢၼ်ႈတူၵ်း ဝၢၼ်ႈဢွၵ်ႇ ဝၢၼ်ႈႁွင်ႇ ဝၢၼ်ႈတႂ်ႈ ၸႃႉၸိူဝ်းၼႆႉ ပိူၼ်ႈတေလႆႈဢဝ် ပိူၼ်ႈႁွင်ႉဝႃႈ မႆသိၼ်ၼႆႉ မႆၼူၼ်းၵုၺ်ၼႃႇ ပိူၼ်ႈတေၸၼ်တေဢဝ်တီႈႁိူၼ်းမႃးၸွမ်းၵႄႈၵိဝ်ႇၵၢင်တၢင်းသေလႄႈ မႃးၸူႉတုမ်ပွင်လေႃးၵၼ်ယူႇတီႈ တႃႇဝုၼ်ႇပုၼ်ႈပွၼ်း တီႈႁဝ်းတေႁဵတ်းၶဵင်ႇဝၢၼ်ႈပလိၵ်ႈ ၵႄႈၵိဝ်ႇၵၢင်ဝၢၼ်ႈ ၵူႈႁိူၼ်း ႁိူၼ်းၼိုင်ႈ ႁိူၼ်းၼိုင်ႈလင် ပိူၼ်ႈဢဝ်ၼမ်ႉပုင်းၼမ်ႉၶွင်ႈ မၢၵ်ႇၶွၼ်ႇမၢၵ်ႇႁၢၼ် သႂ်ႇၼႂ်းၼၼ်ႉသေလႄႈ ဢွၼ်တၢင်းတီႈတေသႂ်ႇမႃး ပိူၼ်ႈႁႂ်ႈၽဝ်ၾႆးယဝ်ႉၵေႃႈသႂ်ႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး တေလႆႈမီးမႆႉတႃႇလႅဝ်ၼႆႉ ပိူၼ်ႈဢဝ်မႆႉၸၵ်းသၢၼ် မိူၼ်ၼင်ႇႁဝ်းတေသၢၼ် ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈႁဝ်းတေသၢၼ်ယဝ်ႉၵေႃႈ မိူၼ်ၼင်ႇပၢင်ႇၵႃႇၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈတေမီးထူဝ်ႇႁႄႉဝႃႈ ဢၼ်ၼႆႉ ဝႂ်ၶွင်ယွတ်ႈၵမ်ႉၵေႃႇဝႃႈ ၸႃႉၸိူဝ်းၼႆႉ ပိူၼ်ႈတေဢဝ်မႃးမတ်ႉၵိုၵ်းၵၼ်သေလႄႈ မွင်တီႈပိူၼ်ႈဢဝ်ၵႂႃႇဝႆႉ တၢင်းႁူဝ်ၶဝ်ႈဝၢၼ်ႈႁၢင်ဝၢၼ်ႈ ၸႃႉၸိူဝ်းၼႆႉ တီႈတၢင်းၶဝ်ႈၽၵ်းတူဝၢင်းႁိူၼ်းဝႃႈ ၽၵ်းတူၶဝ်ႈႁိူၼ်းဝႃႈ တီႈတေၶဝ်ႈႁႆႈၶဝ်ႈသူၼ်ဝႃႈ ၸႃႉၸိူဝ်းၼႆႉ ပိူၼ်ႈတေလႆႈဢဝ်မႆႉတႃႇလႅဝ် ပိူၼ်ႈဢဝ်ၵႂႃႇၸၼ်ၶဵင်ႇဝႆႉ ဢဝ်ၸၼ်ၶဵင်ႇဝႆႉ ဝႆႉၼိူဝ် သဵၼ်ႈတၢင်းတႃႇတီႈတေၶဝ်ႈတၢင်းၽၵ်းတူ ၽၵ်းတူႁူဝ်ႉ ၽၵ်းတူႁႆႈသူၼ်ႁဝ်း ၸႃႉၸိူဝ်းၼႆႉ လိူၼ် 7 လီၼႃႇၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပွႆးသွပ်ႇလိၵ်ႈၶွင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသၢင်ႇၸဝ်ႈၸၢင်းၵေႃႈ ၼႂ်းလိူၼ် 7 ၼႆႉၶႃႈ။ ၽႂ်လႂ်ၶႂ်ႈလူၵၢပ်ႈဢၢပ်ႈၵၢပ်ႈသွမ်းဝၼ်း တီႈၸဝ်ႈသင်ႇၶႃႇမႃးၸူႉတုမ်ပွင်လေႃးၵၼ်ၼမ်ၼမ်ၵေႃႈ လိူၼ်ၼႆႉၶႃႈ လႆႈႁဵတ်းလီၼႃႇ ပီႈၼွင်ႉႁဝ်းၶႃႈ။ ပၢႆးဢမ်ႇပေႃး ပွႆးလူၶဝ်ႈတုမ်လႅမ်ၵေႃႈ လိူၼ်ၼႆႉ လိူၼ် 7 မူၼ်း တေမူၼ်းၼႂ်းဝၼ်းဢင်းၵႃႇ တီႈ 10 လိူၼ်ႁူၺ်ႇတီႈ 6 ၼႆႉၼေႃႈ လိူၼ်တၢင်းၼႃႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ လူၶဝ်ႈတုမ်လႅမ်ၵေႃႈ ပွင်ႇဝႃႈ ၽူႈလႂ် မေႃၶိုင်ပွင်ၼႄႇ ဢမ်ႇဝႃႈၶဝ်ႈပိူၵ်ႇၶဝ်ႈသၢၼ်ၼႄႇ ဢွၼ်တၢင်းတီႈတေဝၢၼ်ႇၵႃႈ ဢွၼ်တၢင်းတီႈတေၽုၵ်ႇသွမ်ႈၼႃးၵၼ် ပိူၼ်ႈတၢင်းလႆႈလူၶဝ်ႈမႂ်ႇထႅင်ႈ ၼၼ်ႉၵေႃႈ ၶဝ်ႈတုမ်လႅမ် ပီႈၼွင်ႉႁဝ်းၶႃႈၼေႃႈ။ တီႈမၼ်းလႅမ်လႅမ်ၼၼ်ႉၼႃႇ ပိူၼ်ႈၵိၼ်ၵပ်းၼမ်ႉဢွႆႈၵေႃႈလႆႈ ၵပ်းၼမ်ႉထၢၼ်ၵေႃႈလႆႈ ၼၼ်ႉၼႃႇ တီႈပဵၼ်ၶဝ်ႈတုမ်လႅမ် ပဵၼ်ၽိင်ႈထုင်းၶိူဝ်းတႆး ၼႂ်းလိူၼ် 7 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၸမ်ၸမ် ၼႂ်းၽွင်းယၢမ်းၸမ်တေသုတ်းသဵင်ႈ လိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 7 မႂ်ႇၼႆႉၵေႃႈ မီးဝၼ်းဢင်းၵႃႇတီႈ 27 မိူဝ်ႈၼႆႉ ပုတ်ႉတႁူး ဝၼ်းပုတ်ႉတီႈ 28 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ဝၼ်းတီႈ 28 ဝၼ်းတီႈ 29 ၵျႃႇသပတေး ဝၼ်းၽတ်းတီႈ 29 ၸၼေႇ ဝၼ်းသဝ်တီႈ 31 ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၶၸၢၼ်း ပုင်ႇၼမ်ႉမႆႈ ပုၵ်ႈၸေႃႇလႆႈတီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ တၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ ၶွင်တႄႉတႄႉၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ ဢေႃႈၶႃႈ ၶႃႈၶႂ်ႈထူဝ်းမႃးထၢမ်ဝႃႈ ၶႃႈတေပိုတ်ႇၶၢႆၵၢၼ်ဢွၼ်ႊလၢႆႊၼႆႉ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၶႃႈၵိူတ်ႇဝၼ်းၸၼ်ၼေႃႈ။ တၼင်းလႃႇ ဝၼ်းၸၼ်ၼႆၼေႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းလႂ်။ ယူႇတၢင်းၵဵင်းမႆႇၼႆႉဢေႃႈ။ ၵဵင်းမႆႇ ၵဵင်းမႆႇ ၸႃႇတိမိူင်းလႂ်လႃႇၼႆႉ။ ၸႃႇတိၶူဝ်လမ်ဢေႃႈ။ ၶူဝ်လမ်ၼေႃႈ။ မီးလႆႈ 2 ဝၼ်းလုၵ်ႈ မီး 28 လႄႈ 29 လႆႈလီၼမ်လုၵ်ႈၼေႃႈ။ ဢေႃႈ ဢေႃႈၶႃႈ။ 28 ၼၼ်ႉ တေပဵၼ်ဝၼ်းႁူဝ်ၶဝ်ႈ ၼမ်လုၵ်ႈ ထွၵ်ႈ ပုတ်ႉတႁူး ဝၼ်းပုတ်ႉၼေႃႈ။ ဢေႃႈ။ တၼင်းလႃႇ ဝၼ်းၸၼ်ၼေႃႈ။ ဢေႃႈ 28 လႄႈ 29 ၶႃႈၼေႃႈ။ ဢေႃႈၶႃႈလုၵ်ႈ လႆႈလီၼႃႇၼေႃႈ။ သူးတွင်းတိူင်ႇပႃးၼႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးလုၵ်ႈ။ ဢေႃႈၶႃႈ ၶႃႈ။ ယိၼ်းလီၸူမ်းၸွမ်း ၶတ်းၸႂ်ၼႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင် မႂ်ႇသုင်လုၵ်ႈ။ ဢေႃႈၶႃႈ။ ၶႃႈ ၸူမ်းတႄႉတႄႉၶႃႈ။ ၸိုဝ်ႈၵႂၢမ်းၵေႃႈ ၵၢင်ၸႂ်ၼၢင်း ၼမ်ႉၵႂၢမ်းၶွင်မႄႈထဝ်ႈၼၢင်း ၼၢင်းယိင်းမွင်ၵေႃႉ ပိူၼ်ႈမီးၸေး ၸုင်ၵူႈသမ်ႇၵူႈလွင်ႈ ႁင်းၽၢင်တၢင်းႁင်းလီ ပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်လႅၼ်ႇ ဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း ပိူၼ်ႈၸေးၸုင်ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ တႃႇတီႈတေလႆႈမီးၽူဝ်တီႈလီၼၼ်ႉ ဢလူဝ်း ပၢၼ်ပဵၼ်ၵူၼ်း မၼ်းလိူၵ်ႈယဝ်ႉလိူၵ်ႈထႅင်ႈ ၸိူင်ႉၼင်ႇၼႆၶႃႈ။ မၼ်းၵေႃႈ လႆႈတၢင်းတုၵ်ႉၶ ႁူမ်ႇႁိူတ်ႇႁၢင်ႈႁႅင်ႈႁေပွၵ်ႈ ဢဝ်ၽူဝ်ၵေႃႉလႂ်မႃးၵေႃႈ ပဵၼ်ၶီႈယႃႈၶီႈလဝ်ႈ မႃးပေႉၵိၼ်လုၵ်ႈလၢင်းၼၢင်းမေး ၼၼ်ႉၼေႃႈ။ ၵၢင်ၸႂ်ၼၢင်းယိင်းမွင်ၵေႃႉ ဢုၵ်ႉၸႃႇပိၵ်ႉၸေး ပိူၼ်ႈၸေးၸုင် ပိူၼ်ႈၵေႃႈ သူးတွင်းထိုင် ၶႂ်ႈလႆႈၽူဝ်တီႈလီ ႁႂ်ႈပဵၼ်ၽူႈဢၼ်ႁူဝ်ထူဝ်းတၢင်း တႃႇတီႈတေ ဝႆႉၵႅတ်ႇၶႄႁႄႉၵင်ႈ ၽေးၶဵၼ်ပၼ် ၼႃႈႁိူၼ်းတႃယေး ၽူဝ်မေး ပိူၼ်ႈတေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼၼ်ႉယဝ်ႉၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇဝုၼ်ႇပုၼ်ႈၽွၼ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပေႃးၵႂၢမ်းတၼ်းၶိုတ်း ပိူၼ်ႈၵေႃႈ မၢႆတွင်းၽၢၵ်ႇမၢႆၽူင်းဝႆႉ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇထၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ဢေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈတလေႃႉ ပွၵ်ႉမူႇထီႉ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ပုတ်ႉတႁူး ဝၼ်းပုတ်ႉ တီႈ 28 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇၶိုၼ်ႈ 2 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ပဵၼ်ဝၼ်းႁူဝ်ၶဝ်ႈပႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႉ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် လူဝ်ႇလူဝ်ႇ ယူႇၵႆၼႃႇ ယူႇမိူင်းၵလႃး ၸိုဝ်ႈဝႃႈ ၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး ဢိၼ်ႇတရိယ ၵူၺ်းၼႃႇဝႃႈ ႁဝ်းၶႃႈႁႂ်ႈပဵၼ်ၽွၼ်းလီၽွၼ်းၵျႃႉ တေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း ယူႇဝဵင်းၵဵင်းမႆႇ ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ဢမ်ႇၼၼ်ၵေႃႈ ၵုမ်ႇၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလႆႈၶႃႈ။ ၵေႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ ပုတ်ႉတႁူးၶိူဝ်းတႆး ဢမ်ႇလႄႇၵၼ်ႁႂ်ႈမီးပွႆး ဢမင်ႇၵလႃႇမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူးၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လီငိူင်ႉဝႄႈ မိူဝ်ႈၽုၵ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၶႂၼ်ၽႂ်ပၢႆႈႁွင်ႉ ၶႂၼ်ၶႂၼ်ၵေႃႈဢမ်ႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လီငိူင်ႉဝႄႈယိူၼ်ႉဝႆႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆး မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢဝ် ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ယႃႈတဝ်ႈၵဝ်းမဝ်းၵႃး ဢလူဝ်းလူဝ်း ၽူႈလႂ်တေမီးတၢင်းၵဵဝ်ႇၸႃး ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၵွပ်ႈပိူဝ်ႈၶိတ်းၼင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇ ၶိုၼ်ႈၸိုဝ်ႈတေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေတိူင်ႇပၢင်ႇ ယွၼ်းတၢင်းၸွႆႈထႅမ် တၢင်းႁဵတ်းတၢင်းလႆႈတေႃႇၵၼ်။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃး သီႇသူပ်းပႃးၶႅမ်ႉၼႃႇ ယုၵ်ႉၸိုဝ်ႈဝႃႈ သီႇထိ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီဢေႃႈ။ ၽုၵ်ႇသွမ်းဢဝ်မွၵ်ႇဢဝ်လူင် ၶႅမ်ႉလီၼႃႇ ပဵၼ်ဝၼ်းမႁႃႇသလေႃးၵ လွၼ်ပူၵ်ႇယူႇၸမ်ၵွင်ၽိုၼ်း ၼႂ်းဝၼ်းမိူဝ်ႈၽုၵ်ႈ ဢမရိသၸူၵ်ႉ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ၶႅမ်ႉၼႃႇ ၽတ်ႉတရတိထိၶႃႈ တေၸႃႉတၢင်ႇၸိုဝ်ႈလၢႆၸိုဝ်ႈမႂ်ႇ ၶႅမ်ႉၼႃႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉလူတ်ႉလႃးၵႃးၶီႇ သိုဝ်ႉသတ်းလဵင်ႉငိူင်ႉဝႄႈ မႃမဵဝ်းလဵဝ် ၶႅမ်ႉၼႃႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်း တေလႆႈသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁူပ်ႉထူပ်းထိုင်ၺႃး ဝၼ်းဢင်ႇၵႃႇ တီႈ 27 လိူၼ် 7 မႂ်ႇ ၶိုၼ်ႈ 1 ၶမ်ႈ မိူဝ်ႈၼႆႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ လႆႈၵႂႃႇၸဵဝ်းၵႂႃႇႁွတ်ႈၵႂႃႇၽႅဝ် ပၵ်းပိူင်ယိူင်းမၢႆ တေလႆႈၶျႃႉဝႆႉ ၸမ်ၵႆတၢၼ်ႇလႂ်ၼႆၵေႃႈ ထိုင်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁႂ်ႈလႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႈမႄႈၸၢင်ႈ လူင်းဢလၢင်းၵေႃႈ မီးမၢတ်ႈၼႆႉ မႃး ဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉ လိူဝ်ၸႂ်ႉလိူဝ်ၵဵပ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢဝ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇ